မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၵေႃႈ တေဢွၼ်ဢဝ် ပီႈၼွင်ႉၶႃႈ မႃးတူၺ်းငဝ်းလၢႆး ၵႃႈႁႅင်းၵူၼ်းႁဵတ်းၵၢၼ် တီႈၼႂ်းဢႃႇသီႇယၼ်ႇ ဝႃႈၸိူင်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တၢင်းၾၢႆႇ TNLA ၶဝ်ဝႃႈ တေဢမ်ႇပၼ်ၶိုၼ်း ႁႃႈဝဵင်း ၸိူဝ်းဢၼ်ၶဝ်တိုၵ်းသိမ်းလႆႈဝႆႉၼၼ်ႉ ဝႃႈၸိူင်ႉၼႆၶႃႈဢေႃႈ။ သိုၵ်းတဢၢင်း TNLA မွၵ်ႇလၢတ်ႈပိုၼ်ၽၢဝ်ႇၵႂႃႇဝႃႈ ႁႃႈဝဵင်း ၸိူဝ်းဢၼ်ပဵၼ် ဝဵင်းသီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ်၊ မိူင်းၵုတ်ႈ လႄႈ မိူင်းမိတ်ႈ ဢၼ်ၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ယွၼ်းၶိုၼ်းၼၼ်ႉ တေဢမ်ႇပၼ်ၶိုၼ်းလႆႈ တေသိုပ်ႇၵႅတ်ႇၶႄႁႄႉၵင်ႈၵႂႃႇ ဝႃႈၸိူင်ႉၼင်ႇၼႆ။ ၵႅမ်ၽူႈၼပ်ႉၼႂ်းမၢႆ 2 TNLA ၸဝ်ႈသိုၵ်းတႃႉပၢင်ႇလႃႉ မွၵ်ႇလၢတ်ႈၶေႃႈၵႂၢမ်းၵႂႃႇ တီႈၼႂ်းပၢင်သပ်းၸႅင်ႈၶၢဝ်ႇ ၼႂ်းဝၼ်းထီႉ 4 လိူၼ်ထူၼ်ႈ 5 ပီ 2025 ၼၼ်ႉဝႃႈ ဝဵင်းၸိူဝ်းၼၼ်ႉ တေဢမ်ႇပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈလႆႈ တေထွမ်ႇသဵင်ၵၢင်ၸႂ် ၸုမ်းဢူၺ်းလီ ဢၼ်ႁူမ်ႈတိုၵ်းၸွမ်းၵၼ်မႃး တေလႆႈထွမ်ႇသဵင်ၵူၼ်းမိူင်း ဢၼ်လႆႈၸွႆႈၶိုင်ပွင် ၼင်ႇႁိုဝ် ၸဝ်ႈဢမ်ႇၼၢတ်ႈသိုၵ်းသမ်ႉပေႃး တေဢွၵ်ႇၵႂႃႇၼႂ်းၼႃႈလိၼ်ၼႆႉ။ ၵွပ်ႈပိူဝ်ႈၼႆ ယၢမ်းၽွင်းတေႃႈလဵဝ်ၼႆႉ တေပၼ်လႆႈၼႄ ဢမ်ႇပၼ်လႆႈၼႄ ဢၼ်ဝႃႈၼၼ်ႉ ဢမ်ႇပႆႇမီး ဝႃႈၸိူင်ႉၼင်ႇၼႆ။ ႁူမ်ႈဝႃႈ မီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ် တင်းၶွင်ႇသီႇသိုၵ်းမၢၼ်ႈ ဝႃႈၼႆသေတႃႉၵေႃႈ ၸွမ်းၼင်ႇၶေႃႈၶၢၼ်ပၢၵ်ႇ ၽႅၼ်ၵၢၼ်ယၢၼ်သိုၵ်း 1027 မီးၼၼ်ႉသေ တေသိုပ်ႇတိုၵ်းတေႃး ၸဝ်ႈဢမ်ႇၼၢတ်ႈ တေႃႇႁၢၵ်ႈမၼ်းသမ်ႉပေႃးၶၢတ်ႇ။ ၸုမ်းလုၵ်ႉၽိုၼ်ႉၶဝ်ၼႆၵေႃႈ လူဝ်ႇၽွမ်ႉၵၼ် ႁူမ်ႈမိုဝ်းၵၼ် လုၵ်ႉၽိုၼ်ႉတိုၵ်းတေႃးၵႂႃႇ ၸွမ်းၵၼ် ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ဢၼ်ယၢမ်ႈၵိုတ်းတိုၵ်းတေႃႇၵၼ်မႃး မိူဝ်ႈပီ 1989 တေႃႇထိုင် 1990 ၸိူဝ်းၼၼ်ႉ ထိုင်မႃးပီ 2009 တေႃႇထိုင် 2010 ၼႆႉ လႆႈဝဝ်းလူင်းၵႂႃႇသေ ၶိုၼ်းပဵၼ်ပၢင်တိုၵ်း။ ၸူဝ်ႈၵႃႈၸဝ်ႈဢမ်ႇၼၢတ်ႈ ယင်းတိုၵ်ႉမီးယူႇၼႆႉၶႃႈ လွင်ႈငမ်းယဵၼ်လႆႈ လွင်ႈပၢင်တိုၵ်းလႆႈ ၸိူဝ်းၼႆႉၼႆႉ မၼ်းၼႆၵေႃႈ ပၼ်တူင်ႇယူႇတိၵ်းတိၵ်း။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်တေဢမ်ႇလႆႈပဵၼ်ၸိူင်ႉၼင်ႇၼႆၼႆႉ လူဝ်ႇၽွမ်ႉၵၼ် လူဝ်ႇၽွမ်ႉၽဵင်ႇၵၼ်လီလီသေၵေႃႈ ၶဝ်ႈပၢင်တိုၵ်းတေႃး တေႃႇပေႃးသုတ်းဝၢႆး တေလႆႈထိုင်တီႈယိူင်းမၢႆ ၾႅတ်ႇတရႄႇ မိူင်းႁူမ်ႈတုမ်ၼၼ်ႉ ဝႃႈၸိူင်ႉၼႆ။ ၼႂ်းၽႅၼ်ၵၢၼ်တိုၵ်း 1027 ၼၼ်ႉၶႃႈ တပ်ႉသိုၵ်းတဢၢင်း ႁူမ်ႈၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈ 12 ဝဵင်း ၼႂ်းမိူင်းတႆးပွတ်းႁွင်ႇ ၸိူဝ်းပဵၼ် ၼမ်ႉၶမ်း၊ မၢၼ်ႈတူင်ႈ၊ ၼမ်ႉတူႈ၊ ၵူတ်ႉၶၢႆ၊ သီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ်၊ မိူင်းမိတ်ႈ၊ မိူင်းလူင်၊ မိူင်းငေႃႉ၊ ၼမ်ႉသၼ်ႇ လႄႈ မိူင်းၵုတ်ႈ ၸိူဝ်းၼႆႉ။ ၼႂ်းၵႃႈ 12 ဝဵင်းၼၼ်ႉ သီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ် မီးၼိူဝ်တၢင်းၵႃးဝဵင်းလိူဝ်ႇ လႃႈသဵဝ်ႈ ပဵၼ်ဝဵင်းၵႃႉၶၢႆပၢႆးမၢၵ်ႈမီး။ မိူင်းၵုတ်ႈ လႄႈ မိူင်းမိတ်ႈသမ်ႉၼႆ မီးမေႃႇသႅင် လႄႈ ပဵၼ်သဵၼ်ႈတၢင်းၵႃႉၶၢႆ။ တီႈပၢင်ၵုမ် ဢၼ်ႁဵတ်းသၢင်ႈၵႂႃႇ တီႈဝဵင်းၶုၼ်းမိင်း မိူင်းၶႄႇ မိူဝ်ႈဝၼ်းထီႉ 28 ထိုင် 29 လိူၼ်ထူၼ်ႈ 4 ပီ 2025 ပူၼ်ႉမႃးၼၼ်ႉ ၾၢႆႇတပ်ႉသိုၵ်းမၢၼ်ႈ ယွၼ်းႁႂ်ႈ TNLA ဢၢပ်ႈပၼ်ၶိုၼ်း ၸႂ်ႉႁႂ်ႈ TNLA ထွႆၵႂႃႇယူႇတီႈၼမ်ႉသၼ်ႇ လႄႈ မၢၼ်ႈတူင်ႈ ၸွမ်းၼင်ႇမၢႆမီႈ 2008။ ၵူၺ်းၵႃႈဝႃႈ ၾၢႆႇသိုၵ်း TNLA ဢမ်ႇၽွမ်ႉလႄႈ ပၢင်ၵုမ်ၼႆႉ ဢမ်ႇဢွင်ႇမၢၼ်သေ လႆႈၼတ်ႉမၢႆၵၼ် တေၶိုၼ်းဢုပ်ႇဢူဝ်းၵၼ်ထႅင်ႈ ၼႂ်းလိူၼ်ထူၼ်ႈ 8 တေမႃးၼႆႉ။ ဝၢႆးပၢင်ၵုမ်တီႈမိူင်းၶႄႇယဝ်ႉၵေႃႈ ၾၢႆႇၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ တီႈဝဵင်းမိူင်းၵုတ်ႈ လႄႈ ဝဵင်းၼွင်ၶဵဝ် ၼႂ်းဝၼ်းထီႉ 2 3 လိူၼ်ထူၼ်ႈ 5 ပီ 2025 ၼႆႉလႄႈ ဝတ်ႉၵျွင်း လႄႈ ဝိႁၢၼ် သွင်လင် ႁိူၼ်းယေး 16 လင် လူႉၵွႆသေ ၵူၼ်းမိူင်းလူႉသဵင်ႈၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃတူၺ်း ၼင်ႇၶိုတ်းၶိုတ်းၸမ်ၸမ်ၶႃႈၼေႃႈ ဝႃႈငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇ ႁဵတ်းၼႆၶႃႈၼႃႇ။ လၢႆလၢႆၵေႃႉတႄႉၵေႃႈဝႃႈ တွၼ်ႈတႃႇပီႈၼွင်ႉၸိူဝ်းဢၼ်ယူႇဝႆႉၼႂ်းဝဵင်း ၸိူဝ်းဢၼ်ဝႃႈမႃးၸိူဝ်းၼၼ်ႉၼႆၵေႃႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၼႆၶႃႈၼေႃႈ။ ဢၼ်မႆႈၸႂ်ႁႅင်းၼႃႇတႄႉၵေႃႈ ၵူဝ်ဝႃႈတေမီးလွင်ႈဢဝ်ႁိူဝ်းမိၼ်မႃးပွႆႇလႄႈၼၼ်ႉၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လၢႆလၢႆဝဵင်းၶႃႈၼေႃႈ ပဵၼ်ဝဵင်းယႂ်ႇဝဵင်းလူင် ဝဵင်းၸိုဝ်ႈသဵင် ဝဵင်းဢၼ်မီးၸိုဝ်ႈသဵင်ၼႂ်းတႆးၶႃႈၼေႃႈ ဝဵင်းသီႇပေႃႉဝႃႈ ၵျွၵ်ႉမႄးဝႃႈ ၼွင်ၶဵဝ်ဝႃႈ မိူင်းၵုတ်ႈဝႃႈ မိူင်းမိတ်ႈဝႃႈ ၸိူဝ်းၼႆႉပဵၼ်မိူင်းဢၼ်ၵိုၵ်းပိုၼ်းၶႃႈၼႃႇ။ ယဝ်ႉၵေႃႈပဵၼ်မိူင်းၸဝ်ႈၾႃႉလႄႈ ၸိူဝ်းၼႆႉလူးၵွၼ်ႇ ႁဵတ်းၼႆၶႃႈၼႃႇၼေႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ယူႇၶႃႈၼေႃႈ ဝႃႈ ဢေႈ သိုၵ်းတႆးလူးႁဵတ်းသင်ယူႇၼႂ်းပိုၼ်ႉတီႈၸိူဝ်းၼၼ်ႉ ၸွင်ႇမီးသိုၵ်းတႆးႁႃႉသင်ႁႃႉၼႆ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၵေႃႈသင်ဝႃႈပီႈၼွင်ႉၶႃႈႁူႉယဝ်ႉၵေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈယူႇၼႆၶႃႈဢေႃႈ။ ၼင်ႇႁိုဝ် လုၵ်ႈလၢၼ် သႅၼ်းႁုၼ်ႈမႂ်ႇၶႃႈၼေႃႈ တေလႆႈႁဵၼ်းႁူႉ ၼႆၼၼ်ႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်ႉဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၼႂ်းဢႃႇသီႇယၼ်ႇၶႃႈဢေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆႉၼေႃႈ ၵေႃႈပဵၼ်ဝၼ်းႁႅင်းၵၢၼ် ၸိူင်ႉၼႆသေၵေႃႈ မီးလွင်ႈတူင်ႉၼိုင် တင်းၼမ်တင်းလၢႆ ပႃးၸဵမ်လွင်ႈယွၼ်းၶိုၼ်ႈၵႃႈႁႅင်း ဝႃႈၸိူင်ႉၼႆၼႆၶႃႈဢေႃႈ။ ၼႆၵေႃႈ ႁဝ်းၶႃႈၼႆႉၵေႃႈ လႆႈႁၼ်ၶေႃႈမုၼ်းၶႃႈၼေႃႈ တီႈၼႂ်းဢႃႇသီႇယၼ်ႇ 10 မိူင်းၼႆႉ ၽတ်းၽဵင်ႇယဝ်ႉ 1 ဝၼ်းၼႆႉ ပိူၼ်ႈလႆႈၵႃႈၸၢင်ႈၵႃႈႁိုဝ်။ ထီႉၼိုင်ႈၼႆႉ မႃႇလေးသျႃးၶႃႈ။ မႃႇလေးသျႃးၼႆႉ ၽတ်းၽဵင်ႇယဝ်ႉၶႃႈၼေႃႈ 1 ဝၼ်းၼႆႉ တေလႆႈငိုၼ်းယူႇ 432 ၼႆၶႃႈဢေႃႈ။ တီႈမႃႇလေးသျႃးၼႆႉၵေႃႈ မီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵႂႃႇႁဵတ်းၵၢၼ်ၼမ်မိူၼ်ၵၼ်ၼႆၶႃႈ။ ပေႃးဝႃႈယိပ်းပပ်ႉၶႃႈ မိူင်းၽၢတ်ႉသပွတ်ႉ မိူင်းႁူမ်ႈတုမ်ၶႃႈၼေႃႈ ႁဝ်းၶႃႈၵႂႃႇလႄႇတီႈၼႂ်းဢႃႇသီႇယၼ်ႇ 10 မိူင်း ၶဝ်ပၼ်ၾရီးဝီႇသႃႇ ၼႆၼေႃႈ ဝႃႈၼႆသေတႃႉ ၵူၺ်းၵႃႈ မႃႇလေးသျႃးၼႆႉ ဢမ်ႇလႆႈၶႃႈၼႃႇ။ ၵူႈၵေႃႉ ဢၼ်ၼႆႉၵေႃႈ ၶႂ်ႈႁူႉဝႆႉ ၸိူဝ်းဢၼ်ၶႂ်ႈၵႂႃႇလႄႇၵႂႃႇဢႅဝ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ တၢင်ႇမိူင်းတႄႉၵေႃႈလႆႈၶႃႈၼေႃႈ မိူၼ်ၸိူင်ႉၼင်ႇ မိူင်းထႆးၼႆႉ 14 ဝၼ်း ၸိူင်ႉၼႆၶႃႈ။ ဢေႃႈ တီႈသိင်ႇၵႃႇပူဝ်ႇ 30 ဝၼ်း ဢၼ်ၼႆႉပဵၼ်ၾရီးဝီႇသႃႇၼႃႇ။ ၵူၺ်းၵႃႈဝႃႈ မိူဝ်ႈလႂ်တီႈပီႈၼွင်ႉႁဝ်းၶႃႈ တေၵႂႃႇၼႆၵေႃႈ ႁႂ်ႈတူၺ်းဢၼ်လွင်ႈဢပ်ႉတဵတ်ႉမၼ်းပႃးၼႆၶႃႈ။ ၵမ်းၼႆႉမႃးထႅင်ႈ မၢႆထီႉသွင်ၵေႃႈပဵၼ် ၾီႇလိပ်ႉပိၼ်းၶႃႈ။ ၾီႇလိပ်ႉပိၼ်းၼႆႉ ၽတ်းၽဵင်ႇၼႆႉ တေလႆႈယူႇ 378 တေႃႇဝၼ်းၶႃႈ။ ထီႉသၢမ်ၵေႃႈပဵၼ် ဢိၼ်ႇတူဝ်ႇၼီးသျႃး ၽတ်းၽဵင်ႇ 371 ဝၢတ်ႇတေႃႇဝၼ်းၶႃႈ။ ထီႉသီႇၼႆႉပဵၼ်ထႆးၶႃႈၼေႃႈ ၽတ်းၽဵင်ႇၼႆႉၵေႃႈ 364 တေႃႇ 1 ဝၼ်းၼႆဢေႃႈ။ ထီႉႁႃႈၼႆႉပဵၼ်ၵမ်ႇပူးၶျႃးၶႃႈ ၽတ်းၽဵင်ႇ 234 တေႃႇဝၼ်းၶႃႈ။ ထီႉႁူၵ်းၵေႃႈပဵၼ်ဝႅတ်ႉၼၢမ်း ၽတ်းၽဵင်ႇ 214 ၼေႃႈ 214 ဝၢတ်ႇၼၼ်ႉၼႃႇ။ ထီႉၸဵတ်းၵေႃႈပဵၼ်လၢဝ်းၶႃႈ 125။ ထီႉပႅတ်ႇၼႆႉ တီႈမိူင်းႁူမ်ႈတုမ်မျၢၼ်ႇမႃႇ တီႈၼႂ်းမိူင်းႁဝ်းၼႆႉၶႃႈၼေႃႈ ၽတ်းၽဵင်ႇၵႃႈႁႅင်းၵႃႈၸၢင်ႈၼႆႉလႆႈ 1 ဝၼ်းလႆႈ ဢမ်ႇထိုင် 100 ၶႃႈၼေႃႈ ၵေႃႈ 70 ပၢႆၶႃႈၼၼ်ႉၵူၺ်း ၸိူင်ႉၼႆၶႃႈဢေႃႈ။ မိူင်းတီႈဢၼ်ၵူၼ်းမိူင်းႁဝ်းၶႃႈ ၵႂႃႇႁဵတ်းၵၢၼ်ၼမ်တႄႉၵေႃႈ ထီႉၼိုင်ႈၼႆႉ တေပဵၼ်မိူင်းထႆးၼေႃႈ၊ ထီႉသွင်တႄႉၵေႃႈ ပဵၼ်မႃႇလေးသျႃးၶႃႈၼေႃႈ။ တၢင်ႇမိူင်းၶႃႈလူး ၸွင်ႇမီးႁႃႉ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ဢၼ်ႁွတ်ႈထိုင်ဝႆႉယူႇတီႈ တၢင်ႇဝၢင်းတၢင်ႇမိူင်းၼႆႉ မီးမိူင်းလႂ်ၽွင်ႈၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ ဢေႃႈ မိူၼ်ၸိူင်ႉၼင်ႇတီႈၵမ်ႇပူးၶျႃးၵေႃႈ တေမီးယူႇ ၵူၺ်းၵႃႈ မၼ်းလႅပ်ႈတေဢေႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုၼ်းၶႃႈၼေႃႈ ၵဵဝ်ႇၵပ်းလွင်ႈၵႃႈႁႅင်းၼႆႉၼႃႇ။ ၼႂ်းတွၼ်ႈၼႆႉၵေႃႈ လႆႈႁၼ်ပိူၼ်ႈဢွၼ်ၵၼ်ဢွၵ်ႇမႃးလၢတ်ႈထတ်းသၢင်တင်းၼမ်တင်းလၢႆၶႃႈၼေႃႈ။ ပေႃးဝႃႈႁဝ်းၶႃႈတူၺ်းသိုဝ်ႇတူင်ႇၵူၼ်း လၢႆတူင်ႇဝူင်းၼႆၼၼ်ႉၶႃႈၼေႃႈ မၢင်ၵေႃႉပိူၼ်ႈၵေႃႈဝႃႈ ဢူဝ်း မၢင်ၸိူဝ်းၼႆႉ တုၵ်းယွၼ်းၶိုၼ်ႈၵႃႈႁႅင်း တုၵ်းယွၼ်းၶိုၼ်ႈၵႃႈႁႅင်း ၵူၺ်းၵႃႈဝႃႈ ပေႃးဝႃႈမႃးတူၺ်းတီႈၼႂ်းမိူင်းတူဝ်ၸဝ်ႈၵဝ်ႇ ၽတ်းၽဵင်ႇၵႃႈႁႅင်းၼႆႉ လႆႈၵႅမ်ႈထိုင် 100 ၼႃႇ ၼႆၵေႃႈမီးၶႃႈၼေႃႈ ၼႂ်းသိုဝ်ႇတူင်ႇၵူၼ်းၼႆႉၶႃႈၼႃႇ။ ၵွပ်ႈၼၼ်လႄႈ ဢၼ်တီႈၶႃႈဢဝ်မႃးပၢႆးၼႄပၼ်ပီႈၼွင်ႉၶႃႈတႄႉၵေႃႈ ႁႂ်ႈႁဝ်းၶႃႈႁၼ်ၵႂၢင်ႈၵႂၢင်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈႁၼ်ၵႂၢင်ႈၵႂၢင်ႈၼႆ ႁဝ်းၶႃႈၼႆႉၵေႃႈ တေတိူဝ်းပိုတ်ႇၵႂၢင်ႈမႃး တေလႆႈႁၼ်ၵႂၢင်ႈႁၼ်ၵႆ ဢၼ်ဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။